မႃး ႁၢႆပႆၼႆႉ ဢူဝ်ႈ ၵုမ်ႇၽၼ်းတူၺ်း ၼၼ်ႉ ပိုၼ်းပိုၼ်းမႃးၼႃႇ ဝႃႈ ၼၼ်ႉ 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 ႁၢႆပႆ ႁၢႆပႆ ၼၼ်ႉ ပႆပႃးၼႆႉ ႁၢႆပႆလူး ပႆလႄႈ ပႆလႄႈလူး မႃးလႄႈ မႃးလႄႈ ဝၢဝ်း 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 ဢဝ်လူး ၼၼ်ႉ ပိုၵ်းပိုၵ်းပိုၵ်း ၶိုၼ်ႈၵၼ်မူတ်း လူး ၼၼ်ႉ မႃးသိတ်ႉၸိုင်ၵူတ်းလႄႈ ပႆမႃးလႄႈ ဢဝ်လူၺ်ႈ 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 ဢဝ်သိ ထႅင်ႈမၼ်းၵူၼ်းႁဝ်းၼႆႉ တူဝ်ထႆပႅင်ၼႃႇ တူဝ်ထႆသုင်ၼၼ်ႉ တႃပႆၼၼ်ႉ ၵႃႈၵွႆပႅတ်ႈၼၼ်ႉ ဢႃႇလႃႇၽတ်ႉၼၼ်ႉ။